မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ၶႃႈၶဝ် ၶိူင်ႈမူၼ်ႈလႄႈ တၢင်းၵျေႃႇၼႆၶႃႈၼေႃႈ။ ၵူႈဝၼ်းဝၼ်း ပီႈၼွင်ႉႁဝ်းၶႃႈ ဢွၼ်ၵၼ်မႃးပၼ်ႁႅင်း။ မိူဝ်ႈၼႆႉတႄႉ တေပဵၼ်ၽဵင်းၵႂၢမ်း ႁွင်ႉမၢၵ်ႇၽၢၵ်ႇတွၼ်ႈပၼ် ပၢႆးႁူႉပၢႆးႁၼ် ၶႅၼ်းတေႃႈ ပႂ်ႉမုင်ႈမွင်းထွမ်ႇ တၢင်းၵႂၢမ်းဢၼ်ၶႃႈၶဝ် တေႁွင်ႉမၢၵ်ႇၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉၶႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 6 ပီ 2020 ၼႆၶႃႈၼေႃႈ ပီႈၼွင်ႉၶႃႈ။ ဢေႃႈၶႃႈ မႃးပၼ်ႁႅင်းၽဵင်းၵႂၢမ်းၶႃႈၼေႃႈ။ လွႆးလွႆးၶႃႈၼေႃႈ ပီႈၼွင်ႉၶႃႈ မႃးၵၼ်ၶႃႈ။ မိူဝ်ႈၼႆႉ လူမ်းမႃးထူင်ၵတ်းၼႃႇလီ လႅၼ်ပီၶိုၼ်ႈတႅၼ်း ၵတ်းလီငႅၼ်းငႅၼ်း ယဝ်ႉတူၺ်း ၼႃႈၽႃႈၼႃႈမိူင်း ယူႇႁင်းၵေႃႉၵူၼ်းလဵဝ်။ မႅၼ်ႈၵေႃႈမႅၼ်ႈ မိူဝ်ႈၶၢဝ်းၶဵင်ႇၽူၼ်ႁႃၼႆႉ ပႃႇမႆႉထယွတ်ႈ ၶိုၼ်ႈႁုၼ်ႈမႂ်ႇမႂ်ႇ လွႆလုၵ်ႈတွၼ်းၼႃႈၶဵဝ်။ ၽူၼ်ၵေႃႈတူၵ်း တူၼ်ႈၵေႃႈမႆႈႁူၵ်းမႆႈသၢင်ႈ တိုင်ၽုတ်းၼေႃႈ ပဵၼ်ပွင်ပဵၼ်ၼႃႈလမ်း။ ယင်းမုင်ႈတူၺ်း သွတ်ႇလွႆၵွတ်ႇလွမ်သႅၼ်ႁၢင်ႈ ၽူၼ်ၽူင်လူင် ၽူင်လူင် ၽႅၼ်ႇလိၼ်ၸိုမ်းၸိုမ်းယင်း။ ၵမ်းၼႆႉ ၵမ်းၼႆႉ ၸၢမ်းပႆတွင်း ၶေႃႈလွင်ႈၼမ်ၵႂၢမ်းမဵတ်ႉတႆး ၽွႆႈၽၵ်းမႅင်ႇ ပၼ်ပီႈပၼ်ၼွင်ႉ ၸွမ်းထွမ်ႇဢဝ်ၸွမ်း ၸိမ်ၸွႆႈႁႅင်း ႁူႉၸၵ်းႁၼ်ၼႃႇ ဢဝ်ၸွမ်းၸိမ်ၸွႆႈပၢႆး ႁူႉၸၵ်းႁၼ်ၼႃႇ ၶႃႈၼႃႇ ၶႃႈၼႃႇၼေႃႈ။ သင်ဝႃႈယင်းမိူဝ်းၸွမ်းမၼ်း တူၼ်ႈလွႆႁင်းၼႅမ် ၽႃႈမႆႈၵိုတ်းၶႅမ်ႇ မႆႈၵိင်ႇၵွင်ႈလီ မုင်ႈသုတ်းသၢၼ်။ ဢၼ်ၼႃႈပုၼ်ႉဢၼ်ၼႃႈၼၼ်ႉၼႆၵေႃႈ မီးၸႄႈၸႄႈ တပ်ႉထီႉထုင်ႉမိူင်းထၢၼ်ႈ လွႆၸၼ်ၼႃႈ လွႆၸၼ်။ ဝႆႉဢၢႆႈၶုမ် ၽႂ်ၸႂ်ပွင် ၵွင်ပႅၵ်ႇ ၶဵဝ်ဝႆႉပဵၼ်တီႈ တိၼ်တွမ်တမ်း တွမ်တမ်းဢမ်ႇ ပႆၼႅတ်ႈလၼ်ႇၵၼ်။ ဝၼ်းၼႆႉ ပေႃးၶႂ်ႈႁၼ်ႁၢင်ႈမိူင်း ၸိုင်ႈတႆးယၢမ်ႈႁဵတ်းႁႂ်ႈလိုမ်း ၶူၼ်ႉၶိုၼ်ႈ ၶိုၼ်ႈၵႂၢမ်းယၢမ်ႈဢွၵ်ႇလႄႈ လဝ်ႈထိူၼ်ႇၵႄႇ ၵေႃႈယႂ်ႇယုမ်ႇႁူၵ်းမီးၼမ် ပေႃးဝႃႈ ပႆႇပွင်ႇၼႆၵေႃႈ ၸႂ်ၵႆမႃးထၢမ်ၶႃႈၼႃႈ ၶႃႈၼႃႈၼေႃႈ။ ထွမ်ႇဢဝ်လွႆးလွႆးၼႆၶႃႈၼေႃႈ ပီႈၼွင်ႉၶႃႈ။ ႁႂ်ႈပေႃးလႆႈပဵၼ်ပၢႆးႁူႉပၢႆးႁၼ် တွၼ်ႈတႃႇၵႂၢမ်းတႆးပၢၼ်ၵဝ်ႇၼႆႉၼႄႇ ႁႂ်ႈလႆႈၵႄႈလိတ်ႈလွင်ႈၶီငဝ် ပီႈၼွင်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈပႃးတင်းၸၢဝ်းၸိူဝ်း ၸိူဝ်ႉၸၢတ်ႈတႆးႁဝ်းၶႃႈ ႁူမ်ႈပႃးတင်းဢၼ် ပီႈၼွင်ႉႁဝ်းၶႃႈ ယၢၼ်မိူင်း ႁႂ်ႈပေႃးလႆႈဝူၼ်ႉၶွပ်ႈထိုင် မိူင်းတႆးလူင်ႁဝ်းၶႃႈၼႆႉ မီးတၢင်းလုၵ်ႈယူႇၼႆၶႃႈၼေႃႈ။ ပႂ်ႉထွမ်ႇထႅင်ႈၶႃႈ ပီႈၼွင်ႉဢိူၺ်း မႃးၶႃႈၼေႃႈ ပၼ်ႁႅင်းၵၼ်ၶႃႈ။ ၼႆၼႄႇ ထိုင်မႃးလိူၼ် 7 လိူၼ် 8 တႆးမျၢတ်ႈၼမ်လႆ ၶဝ်ႈၼႂ်းတူင်ႈၼႃး လႅင်းတီႈၽႃႇထႆး ထႃႈတဵၵ်းၵႃႈလွၵ်းလွင်ႈ သွင်ၵဵတ်ႉသင်ၵေႃႈ မႃးၸွႆႈႁႅင်း ၸွႆႈႁႅင်းထွမ်ႇၵၼ်ၼေႃႈၶႃႈႁဝ်း။ ယွၼ်ႉဝႃႈ မိုတ်ႈၵဵၵ်ႈလိူၵ်ႈႁႃ ၵႂၢမ်းပၼ်ၵွင် ၵႂၢမ်းတႃႇႁွင်ႉ ဢဝ်ၸိူဝ်ႉၶိူဝ်းၸဝ်ႈၵဝ်ႇယူႇ ၼိမ်မၼ်ႈပၵ်းသဝ်း။ လႃႈ ႁၢင်ႈလီၼမ်ႉသႂ် ၸိုၼ်ႈသႂ်ၵေႃႈလႆႈၵေႃႈ ၸူမ်းၸွႆႈၸူမ်းယူႇ ပၢၼ်ပူႇမွၼ်ႇဢွၼ်သၢင်းသဝ်း ထၢင်ႇလီဝၼ်းၶိုၼ်း ပွၵ်ႈဝၼ်းၼႃႈလင်ၶႃႈၼေႃႈ။ သင်ဝႃႈၼႆယဝ်ႉ ၼႆယဝ်ႉ တႆးႁဝ်းၸၢဝ်းမိူင်း ထုင်ႉၼႃးၼမ်ႉၶုမ် ၶဝ်ႈပေႃးၵုမ်ပီပၢႆး ၼေႃႈ ပီႈၼွင်ႉႁဝ်းၼေႃႈ ယႃႇပၢႆႈႁဵတ်းသင်။ ၼႆႉၼႆႉ မိူဝ်ႈၵွၼ်ႇ တႆးႁွၼ်တွၼ်းပွႆႇၽႃႈ တဵၵ်းၵႃႈၼႃးယွင်ႈ ၽႂ်ယွင်ႈယၢၼ်ပၢႆႈႁဵတ်းသင်။ ပေႃးဝႃႈတႆးႁၵ်ႉၵၼ် ၸွႆႈပၢႆးႁူႉႁၼ် တီႈဢၼ်ယုပ်ႈယွမ်းၵေႃႈမီးထႅင်ႈ ၶႅၼ်းယုမ်ႇ ၶႅၼ်းယုမ်ႇတဵမ်မိူင်း။ မိူင်းဢၼ်မီးငၢႆႈမီးၶွၼ်ႇ လႄႈမီးငၢႆႈ တႆးဢမ်ႇတွၼ်းလိူတ်ႈမႆႈ ၶႂ်ႈလႆႈသင်ၵေႃႈ ႁဝ်းသမ်ႉႁဝ်းၽုၵ်ႇ တဵမ်တူင်ႈတဵမ်ၽိူင်း။ ယႅင်ႈလွင်ႈသင်ၵေႃႈ ပေႃးၵႆႉ ဢဝ်ၼမ်ႉၸႂ်ဝႆႉ မီးတီႈႁဵတ်းသၢင်ႈႁဝ်း ၼိုင်ႈၶႅၼ်းယုမ်ႇ တဵမ်ထူၼ်ႈပဵင်းၵႃႈယိူင်ႈဢဝ် တဵမ်ထူၼ်ႈပဵင်းၵႃႈယိူင်ႈဢဝ်ၶႃႈၼေႃႈ။ ဢေႃႈ ၶႃႈ ပီႈၼွင်ႉဢိူၺ်းၼႆႉ ၶေႃႈၵႂၢမ်းဢၼ်ၶႃႈၶဝ်မႃးႁွင်ႉယူႇၼႆႉၼႆႉ ႁႂ်ႈမၼ်းပဵၼ်တွၼ်ႈတႃႇ သွၼ်ပၼ်ဢဵၼ်ႁႅင်း မၢၵ်ႇႁူဝ်ၸႂ်ဢွၼ်ႇ ပီႈၼွင်ႉတႆးႁဝ်းၶႃႈ ယၢၼ်မိူင်း ႁႂ်ႈလႆႈႁူႉၸၵ်းမိူင်း မီးမိူင်းတႆးဢမ်ႇယူႇၼႆၵေႃႈ တေပဵၼ်ပိူၼ်ႈမႃးယူႇယဝ်ႉၼႆၶႃႈၼေႃႈ။ ၶႅၼ်းတေႃႈ ပႂ်ႉမုင်ႈမွင်းထွမ်ႇထႅင်ႈၼႆၶႃႈ ပၼ်ႁႅင်းၵၼ်ၶႃႈၼေႃႈ ပီႈၼွင်ႉဢိူၺ်း။ ပေႃးဝႃႈပီႈၼွင်ႉၶႃႈ ဢမ်ႇလႆႈထွမ်ႇ တွၼ်ႈၼႃႈၼႆၵေႃႈ ပေႃးဝႃႈတွၼ်ႈလင်မႃး ၶိုၼ်းထွမ်ႇထႅင်ႈၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉမၼ်းပဵၼ်တွၼ်ႈတႃႇပၼ်ႁႅင်း ပီႈၼွင်ႉၼွင်ႉႁဝ်းၶႃႈၼႆၶႃႈ။ ပႂ်ႉထွမ်ႇထႅင်ႈၶႃႈၼေႃႈ ပီႈၼွင်ႉဢိူၺ်း။ ၼႆယဝ်ႉ မိူင်းလၵ်းမိူင်းႁဝ်း ႁတ်းသဝ်း ၽႂ်တေႁတ်းၵဝ်ႇ ပေႃးတႆးၽွမ်ႉပဵင်းၽဵင်း ႁႂ်ႈလႆႈၸပ်းငဝ်ႈ ႁႂ်ႈလႆႈၸပ်းငဝ်ႈ။ လွင်ႈႁဵတ်းသၢင်ႈၼႆႉ ဝႆႉပၼ်လုၵ်ႈလၢၼ် ၵၢပ်ႈပၢၼ်ၼႆႉမိူဝ်း ၼႃႈတႆးၼႆႉ တွၼ်းပဵၼ်ၶႃႈ ပေႃးမႃးမီးၺၢၼ်ႇ ၽၢႆႇဝႆႉ ၽၢႆႇဝႆႉ။ ၼမ်ႉလိၼ်ႁိၼ်ၽႃ ႁဝ်းယူႇၸဵမ်ၵွၼ်ႇမႃး ၽူႈမွၼ်ႇဢွၼ်ႇတီႈ ယႃႇပေႁႅင်းလီႁိုင်ၼႃႇ ဝူၼ်ႉတႃႇၽႅၼ်ႇလိၼ် ပုၼ်ႈၶိူဝ်း ပုၼ်ႈၶိူဝ်း သိုပ်ႇၵၼ်ထႅင်ႈယႂ်ႇယႂ်ႇ။ ၼႃႈထုင်ႉမိူင်းမၢၵ်ႈမီး ပီႈၼွင်ႉတႆးၼေႃႈ ၼႂ်းထုင်ႉမိူင်းမၢၵ်ႈမီး မေႃႈငိုၼ်း မေႃႈၸိုၼ်း ၽွႆးၶမ်းလႅင် လိၼ်ၼႃႈပိုၼ်းႁွင်ႇသႅင် လိၼ်ပိုၼ်းႁွင်ႇသႅင်ၶႃႈဢေႃႈၼေႃႈ။ သင်ဝႃႈၼႆၼႆႉ ပီႈၼွင်ႉတႆးႁဝ်းဢိူၺ်းၼႃႈ ၼႆႉယဝ်ႉ တႆးႁတ်းတႆးႁၢၼ် တႆးယၢၼ်မိူင်းႁဝ်း ဢွၼ်ၵၼ်မႃးသဝ်းလႄႈ ဝႆႉၼႃႈ ဝႆႉၼႃႈ ဝႆႉၼႆႉၵူႈလႄႈတၢင်းၼႆႉ။ သင်ဝႃႈၼႆယဝ်ႉ ဝူၼ်ႉတေႃႇၼေႃႇတႅၼ်း ပီႈၼွင်ႉႁဝ်း ဝူၼ်ႉတေႃႇၼေႃႇတႅၼ်း ႁူႉၸၵ်းႁၵ်ႉမိူင်းၸိုင်ႈတႆး ယႃႇၽႂ်လႃႇႁတ်းတႃႁတ်းၶႅင်။ မႃးဝႃႈႁဝ်းႁၵ်ႉၵၼ် ၸွႆႈႁၼ်ႁူႉၸၵ်းမႃး သၢႆလိူတ်ႈၶိူဝ်းၸိူဝ်ႉတႆး ယႃႇႁဵတ်းႁႂ်ႈယွမ်းယွမ်း။ ယွၼ်ႉသင်ႁဝ်းယၢပ်ႇ ယဝ်ႉယၢပ်ႇထႅင်ႈ လၢႆးလွင်ႈႁဵတ်းသၢင်ႈႁဝ်း ပဵၼ်ၸွမ်း ပဵၼ်ၸွမ်း။ ၼွမ်းၼႆႉ ဢဝ်ဝႆႉၼွမ်း ၵေႃႈမီးၵုင်ႇ ပေႁႂ်ႈၼွမ်းၵၢၼ်ယိူင်ႈမၢႆ ၼွမ်းၼႆႉ ၼွမ်းၼႆႉ ဢဝ်ဝႆႉၼွမ်း ၵေႃႈမီးၵုင်ႇ သိုပ်ႇၵုင်ႇ ပေႁႂ်ႈၼွမ်းၵၢၼ်ယိူင်ႈမၢႆ ၶႃႈၼႃႈ ၶႃႈၼႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၵႂၢမ်းၼႆႉ ပဵၼ်ပုၵ်ႈပဵၼ်တွႆႇ ၼႂ်းလွႆးၶႃႈၼႆၼေႃႈ။ ၽူႈမေႃႁွင်ႉၵႂၢမ်းၼႆၵေႃႈ သမ်ႉဝႃႈႁိူဝ်ႉတၢၼ်ႇႁိုဝ် လႆႈယၢပ်ႇ ႁၢပ်ႇဢဝ်ပုၼ်ႈၽွၼ်း တွၼ်ႈတႃႇၵၢၼ်ပၢႆးမွၼ်းၼႆႉၼႆ သမ်ႉဝႃႈႁဝ်းၶႃႈ လႆႈတုၵ်ႉလႆႈယၢပ်ႇၼႆၵေႃႈ ယၢပ်ႇမူတ်းမူတ်းၼႆၶႃႈ။ ဢေႃႈၶႃႈ လွႆးလွႆးၶႃႈၼေႃႈ ပီႈၼွင်ႉဢေႃႈၶႃႈ။ သင်ဝႃႈၵႂႃႇပဵၼ်သၢႆယိင်းၶိင်းၼႆႉ လၢႆးၵၢၼ်ငၢၼ်းတႆး ဝႆႉထိုင်ပေႃးယိူင်းသပ်းသပ်း ပေလပ်း ပေလပ်း မွႆးၼၢၼ်းတိၼ် ပေဝႆႉတၢင်းဢၢႆ။ ဢၢႆၼၼ်ႉ ဢဝ်ဝႆႉ ဢဝ်ဝႆႉဢၢႆလႅဝ် ၸႂ်ၸွမ်း မႅၼ်ႈလွင်ႈမႅၼ်ႈတၢင်း မႅၼ်ႈတၢင်း တႃႇႁတ်းႁူႉႁၼ်ၼႃႇၸိုင်။ ႁႂ်ႈပေႃးပႃးၵမ် ႁႂ်ႈမေႃပႃးၵမ်ၵျၢမ်ႇၺၢၼ်ႇ ဝီႇရိယ လီဢိၵ်ႇသႃႇယွမ်း လႄႈ လိူဝ်တီႈလႂ်ၵေႃႈ ႁဝ်းလူဝ်ႇမႃးၸွႆႈၵၼ်ၼႃႇမႄႈ။ ၽႄလွင်ႈသင်ၵေႃႈ ႁႂ်ႈၶဝ်ၵဝ်လႆႈ ပေႃးဝႃႈတႆးဢမ်ႇ ဢဝ်မႆႉမႃးသႂ်ႇပၼ်ၸိူဝ်ႉၶိူဝ်း လႆႈတူၵ်းၽၢၼ် ပေႃးဝႃႈတႆးတေႃႇ တႆးဢမ်ႇဢဝ်လွင်ႈတၢင်းမႆႉမႃးသႂ်ႇပၼ်ၸိူဝ်ႉၶိူဝ်း ၸဝ်ႈၵဝ်ႇယူႇသဝ်း လႆႈတူၵ်းၽၢၼ်ၶႃႈၼေႃႈ ၶႃႈၼေႃႈ။ သင်ဝႃႈၼႆ ၼိူင်ႈၼႆႉ သင်ဝႃႈၼိူင်ႈၼႆႉ ပိုင်ႈဢိင်ၶိုၼ်းသႂ်ႇသွၼ်သႃႇ ဢၼ်လႂ်တေလီၸင်ႇတေၶီႇသင်ႇ ပေႃးၵင်ႇပေႃးလိုမ်း ၵေႃႈမီး ၵေႃႈမီး ၵေႃႈမီးသၢၼ် မီးၵေႃႈမီးသၢၼ် တႆးမိုဝ်းၸႂ်ၼေႃႈ ၸိူဝ်ႉၶိူဝ်းၽၢၼ်။ လၢၼ်လုၵ်ႈတႆးၵေႃႈ တႆးႁၵ်ႉတႆး ဢွမ်မီးတွမ်မီး တဝ်ႈႁႅင်း ယႂ်ႇလုတ်ႈႁုၼ်ႇပဵၼ်မႃး ၶႃႈပဵၼ်ၼႃႇမႃး။ သမ်ႉဝႃႈၽိတ်းထုၵ်ႇ လီဢိၵ်ႇသႃႇ တႆးတေႃႇတႆးဢမ်ႇယႃႉ သူတ်ႇယုင်ႈ မၼ်းပဵၼ်ပိူၼ်ႈလူင်ၼေႃႈႁဝ်းႁႃး။ ပႃႈၼႆႉ ပႃႈဝႆႉၶႃႈၼေႃႈ ပီႈၼွင်ႉတႆးၼေႃႈ ပႃႈႁူႉပၢႆႁူႉပၼ်ႇၺႃႇ တီႈၼႂ်းလုမ်ႈၵမ်ႇၽႃႇ ၽႂ်ၵေႃႈပေႃးႁူႉၸၵ်းဝႃႈ တႆးၼႆႉၶိုဝ်း ၸဝ်ႈၸွမ်ၸုမ်းမိူင်း ယႂ်ႇသုင်ၶိုၼ်ႈၸိၵ်း ၸွမ်မီးၸိုဝ်ႈလိုဝ်းႁွမ် ၶႃႈယဝ်ႉ ၶႃႈယဝ်ႉၼေႃႈ။ သင်ဝႃႈၼႆ ဢဝ်ၽွမ်ႉၵၼ်ပဵၼ်ႁႅင်းၼႃႇ ပဵင်းၵၼ်ပဵၼ်ပၢင် ၵၢင်သႂ်သႂ်လီမူၼ်းမူၼ်း ၶႃႈၼၢင်းတၵ်းတေယွၼ်းသူး ႁႂ်ႈသူၸဝ်ႈၶႃႈပေႃးမၢၵ်ႈမီး ၶဝ်ႈငၼ်းဢုၵ်ႉၸႃႇယႃႇ တဵမ် ပေႃႈမႃး ၸၢႆးယႂ်ႇၸၢႆးၸိူဝ်းၶိူဝ်း လုၵ်ႈတႆးႁူမ်ႈပွင်ၽေႃႇ ႁႂ်ႈမေႃယုမ်ႇဢုပ်ႇတေႃႇ ၶူဝ်ငၢႆးၸူးၵၼ်ၼႃႇ ၶူဝ်ငၢႆးၸူးၵၼ်ၼႃႇၶႃႈၼေႃႈ။ သင်ဝႃႈၼႆယဝ်ႉ ပိူၼ်ႈပေႃးဝႃႈယူႇၼႃႇၼေႃႈ တႆး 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 ငိုၼ်းၶႆႈသၢင်ႈ ၽယႃး ၽယႃးထၢင်ႇၶျေႃး ယူႇဢွၼ်သႃႇ ပဝ်ႇမဝ်မၢင် ၵၢင်ဝႃႈ ထေးၵေႇသေႃး မၼေႃးဝုၼ်ႉတူၺ်း သွၼ်လူသၢမ် ၶႃႈလူသၢမ် ၵပ်းၶိင်ႇပိင်ႇၺႃႇ တွၼ်ႈတႃႇသတ်းႁဝ်း ၸိူဝ်ႉၶိူဝ်းလုၵ်ႈတႆး ႁႂ်ႈၸဵဝ်းယႂ်ႇပဵင်းလုၵ်ႈလၢၼ်ၶမ်း ဝၢႆးၼႆႉ ဝၢႆးၼႆႉ တေလႆႈငိၼ်းၼႃႈၶၢဝ်ႇ ငဝ်းသတၢင်ႇလီ။ ဝၢႆးၼႆႉ ဝၢႆးၼႆႉ မၼ်းဢမ်ႇႁိုင်ၼႃႇ တေလႆႈငိၼ်းၶၢဝ်ႇ ငဝ်းသတၢင်ႇလီၶႃႈၼေႃႈ။ သင်ဝႃႈၼႆယဝ်ႉ ၸဵမ်မၼ်းၵေႃႈ သိုၵ်းၵေႃႈ ႁၢၼ်မိူင်းတႆး ၶႂ်ႈသၢင်ႈဝႃႈ ၵုၼ်ၵၢင်ႁဝ်းသဝ်း ႁႂ်ႈပေႃးလဝ်ႈလဝ်ႈ ႁႃလႃႈပိုင်ႈငဝ်း ၸဝ်ႈၸွမ်ၸိုင်ႈမိူင်း ႁႂ်ႈၶိုၼ်ႈတီႈမႂ်ႇမႂ်ႇ ၸႂ်ယႂ်ႇသူၸဝ်ႈယွၼ်း မွႆးသူ ဢဝ်လိုမ်းပႅတ်ႈတၢင်းငဝ်း။ မိူဝ်းၼႃႈမႃးၼႆႉ ၸိုင်ႁႂ်ႈသူၸဝ်ႈၶႃႈ ပေႃးမၢၵ်ႈမီးၵူႈၸဝ်ႈၸိူဝ်ႉၶိူဝ်း တီႈၼႂ်းၽႅၼ်ႇလိၼ်ထုင်ႉမိူင်းတႆး။ ၽွမ်ႉၵၼ်ၼႃႇ ၵိၼ်ၵိၼ်လူလူ ၵုသူဝ်ႇတႃႇၼႃႇ ယႂ်ႇၶိုၼ်ႈၼႃႇ မႂ်ႇၸိုၼ်ႈသၢမ်ၵပ်း ပေႃးမႃး လႆႈဝႆႈသူၽြႃး တြႃးသင်ႇၶႃႇ တေႃႇၶမ်းၸဝ်ႈဢွၼ်တၢင်း။ ၼင်ႇၶႃႈဝႃႈ ၸွမ်းသဵၼ်ႈတၢင်း မၢၵ်ႈမီးၵေႃႈ မိူင်းၸိုင်ႈႁဝ်းၶႃႈၼႆႉၶႃႈၼေႃႈ၊ မိူင်းမၢၵ်ႈမီး ၶဝ်ႈငိုၼ်းဢုၵ်ႉၸႃႇလိူင် ႁႂ်ႈပေႃးလႆႈၸၢမ်ပိူင် ဢေႃႈ ႁႂ်ႈပေႃးလႆႈၸၢမ်ပိူင် မိူၼ်ႁၢင်ႈႁေႃၽြႃးၶမ်းၸဝ်ႈၵဝ်ႇၵဝ်ႇ ၸဵမ်မိူဝ်ႈဝၼ်းပူၼ်ႉမႃးႁိုင် ၸဵမ်မိူဝ်ႈဝၼ်းၵွၼ်ႇဢွၼ်ပူၼ်ႉမႃးႁိုင်ဢႃႈၼၼ်ႉၼေႃႈ။ တၼ်းၵႂၢမ်း တၼ်းၵႂၢမ်းယႃႈၼၢင်း ၵေႃႈၼေႃႈ ၼႃႈၵၢင်ႁၢင်ႈမၼ်း ၶၢဝ်သေႃးလွတ်ႈမႃး ပေႃးဝႃႈသူပီႈၼွင်ႉတႆးႁဝ်းၶႃႈ ပဵင်းႁၵ်ႉၶွမ်ႇႁႅင်း ပဵင်းႁွမ်ပိုၼ်းတႆး ယႂ်ႇယႂ်ႇၵႆႉၸႂ်ဢၼ် ၼႄလုၵ်ႈလၢၼ်တႆး ဢၼ်ၼႆႉႁဝ်းၶႃႈမီး ၵႃႈၽူႈၶိုၼ်ႈတိူဝ်းသုင်ယႂ်ႇၵႂၢင်ႈ ဢဝ်ႁၢင်ႈတႆးၶႆႈမႃး ၶဝ်ႈမႃးလႄႈ ပေႃးဝႃႈႁဝ်း ႁၵ်ႉပဵင်းၽဵင်ႇပိုင်ႈလေႃႇ ပႅင်းၵၼ်ၵႂႃႇၼႃႈ ပေႇထႃႈၵိုတ်းယွၼ်ႇ လီဝူၼ်ႉၶိုတ်းၵွၼ်ႇ။ ဢေႃႈၶႃႈ ပီႈၼွင်ႉဢေႃႈၶႃႈ ၵူႈၵေႃႉၵူႈၵူၼ်း တွႆႇၵႂၢမ်းၵေႃႈ ယၢဝ်းၵႂႃႇဢိတ်းၼိုင်ႈ ၼႆၶႃႈၼေႃႈ။ ၼိုင်ႈဝၼ်းၼိုင်ႈဢိတ်း မိူဝ်ႈၼႆႉတႄႉ မီးၶႃႈၼႆႉၵူၺ်းၵွၼ်ႇၶႃႈ ၼႆၶႃႈၼေႃႈ။ ၶႃႈၶဝ်ၼႆႉၵေႃႈ ပေႃးမႃးဝူၼ်ႉတူၺ်း ဝူၼ်ႉၵႂႃႇဝူၼ်ႉၶိုၼ်းၼႆၵေႃႈ ၸႂ်လဵၵ်ႉ ႁွင်ႉၵႂၢမ်းၼႆၵေႃႈ ယွၼ်ႉပိူဝ်ႈဝႃႈ ၶိူဝ်းၶႃႈၼႆႉ တု မၢင်တီႈမၢင်တီႈ တုလႆႈၺႃးတၢင်းယၢပ်ႇၽိုတ်ႇၸႂ် ဢမ်ႇၸႂ်ႈလႄႈဝႃႈ ပီႈၼၢင်း ၸဝ်ႈပွႆးမွၼ်းၵေႃႉၼႆႉ ပျေႃႇၼႃႇသိူဝ်းၼႃႇလႄႈ မႃးႁွင်ႉၵႂၢမ်း ၵေႃႈဢမ်ႇၸႂ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁႂ်ႈပေႃးလႆႈမူၼ်ႈႁူမူၼ်ႈၸႂ် ၼႂ်းဢၼ်ၽဵင်းၵႂၢမ်းၶႃႈၶဝ် ႁွင်ႉမၢၵ်ႇၽၢၵ်ႇတွၼ်ႈပၼ်ၼႆႉၼႆ ၸၼ်ဢဝ် မၢၵ်ႇႁူဝ်ၸႂ်ၶိူဝ်းၶႃႈ ဢၼ်တီႈယၢၼ်မိူင်းဢဝ်ၶႃႈ ၵႂႃႇယူႇမိူင်းပိူၼ်ႈၼၼ်ႉသေ ႁႂ်ႈလႆႈၶိုၼ်းပွၵ်ႈၶိုၼ်းမႃးသေၵႃႈ ဢၼ်လႆႈမႃးယူႇသဝ်းၼႂ်းမိူင်းတႆးဢဝ်ၶႃႈၼႆႉၼႆၵေႃႈ ပိုင်ႈဢဝ်လုၵ်ႈလၢၼ်ၼေႃႇတႅၼ်းဢဝ်ၶႃႈ ယႃႇပေပၢႆႈၶိုၼ်းမိူင်းဢဝ်ၶႃႈသေလႄႈ ယႃႇပေပၼ်မိူင်းဢဝ်ၶႃႈလႆႈမွင် ဢွၼ်ၵၼ်ၸွႆႈပုၵ်ႉၸွႆႈပွင်သေလႄႈ ယႃႇပေၶိုၼ်းလႆႈၽၢတ်ႇယၢၼ်ၵႂႃႇထႅင်ႈၼၼ်ႉၼႆၶႃႈ။ ၶဝ်ယွၼ်းသူးဝႆႉၸိူင်ႉၼင်ႇၼႆလႄႈၼႆၶႃႈ။ လီလႆႈဢဵတ်းလူၸႃႉဢၼ်ၵိုတ်းသဝ်းယူႇၼႆႉၼႆၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈမီးလွင်ႈတၢင်းဢုၼ်ႇၸႂ်ၼၼ်ႉၼႆ ဢုၼ်ႇၸႂ်တီႈလႂ်ၶႃႈလႃႇၼႆ ဢုၼ်ႇၸႂ်တီႈဢၼ် ပီႈပီႈၼွင်ႉၼွင်ႉႁဝ်းၶႃႈ ဢၼ်တူၺ်းၵႂႃႇ ယၢၼ်မိူင်း ၽၢတ်ႇယၢၼ်မိူင်း သမ်ႉဝႃႈႁဝ်းၶႃႈလႆႈတုၵ်ႉၶ လႆႈယၢပ်ႇၽိုတ်ႇလွင်ႈၸိူင်ႉႁိုဝ်ၼႆၵေႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈၽွမ်ႉ ၽွတ်ႈႁႅင်းပႅင်းၵိုမ်းၵၼ်ၼၼ်ႉၼႆ ပိုင်ႈဢဵၼ်ႁႅင်းပီႈၼွင်ႉႁဝ်းၶႃႈ ယႃႇပေၽၢတ်ႇယၢၼ်မိူင်းထႅင်ႈယဝ်ႉၼႆၶႃႈၼေႃႈ။ ဢၼ်လႆႈမႃးယဝ်ႉၼႆၵေႃႈ ယႃႇပေၶိုၼ်းပၢႆႈယၢၼ်မိူင်းႁဝ်းၶႃႈၵႂႃႇထႅင်ႈၼႆၶႃႈ။ ႁဝ်းၶႃႈမိူင်းႁဝ်းမၢၵ်ႈမီးလီပဵၼ် ၵၼ်ဢဵၼ်သိုဝ်ႈသႃႇ မိူင်းရတၼႃႇၵႅဝ်ႈသႅင်ငိုၼ်းၶမ်း မိူင်းဢၼ်ၸဝ်ႈလီၽီမျၢတ်ႈ ပႂ်ႉထိင်းၵုမ်းဝႆႉယူႇလႄႈၼႆၶႃႈၼေႃႈ။ ၼင်ႇႁိုဝ် ၽႅၼ်ႇလိၼ်လုၵ်ႈလွႆလူင်သုင်သုင် ၶဵဝ်ၵိဝ်းငိဝ်း ပႂ်ႉမွင်းၸဝ်ႈမၼ်းယူႇၼႆၶႃႈ။ ဢၼ်ၼႆႉၵေႃႈ ဢွၼ်ၵၼ်မႃးၶိုၼ်း ယႃႇပေလိုမ်းၼႆၶႃႈၼေႃႈ။ ၼႆႉၵေႃႈ မႃးၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၶႃႈ။ ႁဝ်းၶႃႈ ပီႈၼွင်ႉတႆး မၢင်တီႈပဵၼ်ဢၼ် ၼမ်ႉႁူၼမ်ႉတႃ ပေႃးလၢတ်ႈၼႆၵေႃႈ ၼမ်ႉတႃၶႃႈၶဝ်ၸိုမ်းၼႆၶႃႈ။ ၵေႃႉသိုၵ်းၵေႃႉႁၢၼ်တႆးႁဝ်းၶႃႈ လႆႈၶၢမ်ႇ ယမ်းၽႃႉယမ်းၽူၼ် တၢင်းၼွၼ်းၼိူဝ်လိၼ် တၢင်းၵိၼ်ၼိူဝ်တွင် မွင်ၸႂ်ၸွမ်းတႄႉတႄႉဝႃႈဝႃႈၼႆၶႃႈ။ ဢဝ်ၼႃႈဢူၵ်းႁဵတ်းတမ်ႇတိူင်း ၼင်ႇႁိုဝ် ပေႃႈမႄႈၵူၼ်းမိူင်းႁဝ်းၶႃႈၵေႃႈ လႆႈတၢင်းၼမ်ႉတႃဢိူင်း လႆႈတုၵ်ႉၶ မီးပၼ်ႁႃ ၼႃႈၵၢၼ်တႃငၢၼ်းၵေႃႈ ယၢပ်ႇၽိုတ်ႇၵိၼ်းၵပ်းၶမ်ၸႂ်။ ၶမ်ႈဝၼ်းၼႆႉၼၼ်ႉၼႆ ႁဝ်းၶႃႈတေႁဵတ်းႁိုဝ် ဢမ်ႇၶီၸႂ်ၶႃႈပီႈၼွင်ႉ ပေႃးဝႃႈႁဝ်းၶႃႈပီႈၼွင်ႉတႆး ၶိုၼ်းမႃးမိူင်းႁဝ်းၶႃႈၼႆၶႃႈ ဢွၼ်ၵၼ်ၽုၵ်ႇ ဢွၼ်ၵၼ်သွမ်ႈ ၶိင်ႇလႆၶၢဝ်းၼၼ်ႉၼႆၶႃႈ။ ၶၢဝ်းၽူၼ်ဢမ်ႇဝႃႈ ၶၢဝ်းၽူၼ် ၶၢဝ်းၽႃႉ ၶၢဝ်းၽူၼ်ၵေႃႈ ႁဝ်းၶႃႈလူင်းတူင်ႈၼႃးႁဝ်း မၢၵ်ႇပုင်းႁူင်းၵွၼ်ႈ ႁဵတ်းသင်ၼႆၵေႃႈ ႁဝ်းၶႃႈၽုၵ်ႇၵိၼ်ၽုၵ်ႇယႅမ်ႉလႆႈယူႇၼႆၶႃႈ ပီႈၼွင်ႉၶႃႈ။ ၽွင်းယၢမ်းမိူဝ်ႈတႆးႁဝ်းၶႃႈ မီးတၢင်းလိူတ်ႇႁွၼ်ႉမႆႈၸႂ်ယူႇၼႆႉၼႆ ၶႃႈၶဝ်ဢဝ်ၽဵင်းၵႂၢမ်းမႃးၽၢၵ်ႇတွၼ်ႈပၼ်ၼႆႉ ဢမ်ႇၸႂ်ႈလႄႈဝႃႈ ၶႃႈၶဝ်သိူဝ်းၼႃႇၵျေႃႇၼႃႇ ႁမ်ႉပေႃးလႆႈမႃးၼင်ႈႁႂ်ႈႁွင်ႉၵႂၢမ်းယူႇတႃႇသေႇၼႆ ၼႂ်းၼိူဝ်ႉၵႂၢမ်းၶႃႈၶဝ်ၼႆႉၼႆ တေပဵၼ်ဢၼ်ၸွႆႈထႅမ်ႁႅင်းၸႂ်လႄႈ ပၢႆးႁူႉပၢႆးႁၼ် ၵူႈလွင်ႈလွင်ႈ ႁွပ်ႇယွင်ႈႁွင်ႉႁၢမ် ဢဝ်ပုၼ်ႈၽွၼ်း ဢမ်ႇၸႂ်ႈဝႃႈယူႇတႂ်ႈၶေႃႈၸီႉသင်ႇၽႂ် တူဝ်ၸႂ်ၸဝ်ႈၵဝ်ႇၼႆႉၵမ်းလဵဝ်ၼႆၶႃႈ။ ပီႈၼွင်ႉႁဝ်းၶႃႈၵေႃႈ တေလႆႈမိူၼ်ၼၼ်ၼႆၶႃႈ ပီႈၼွင်ႉဢိူၺ်း။ သမ်ႉဝႃႈပီႈၼွင်ႉႁဝ်းၶႃႈ ၵႂႃႇယူႇသဝ်းယူႇမိူင်းယၢၼ်ၵႆၼႆၵေႃႈ မၢၵ်ႇႁူဝ်ၸႂ်ပီႈၼွင်ႉႁဝ်းၶႃႈ ဢွၼ်ၵၼ်ၶိုၼ်းမႃး ဢေႃႈၶႃႈ ပၼ်ႁႅင်းယူႇၶႃႈ ဢၼ်ၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ဢၼ်တႅမ်ႈလိၵ်ႈတႆးၶိုၼ်ႈမႃး လႆႈဝႃႈလိၵ်ႈတႆးႁဝ်းၶႃႈၵေႃႈ ႁိူဝ်ႈႁိူင်းပိူင်းသႂ်တႄႉတႄႉၶႃႈၼႆၶႃႈ ပီႈၼွင်ႉႁဝ်းၶႃႈ။ ၸဵမ်ၼေႃႇတႅၼ်းၼၼ်ႉၼေႃႈၶႃႈ တႅမ်ႈလိၵ်ႈတေႃႇၵၼ် တႆးတေႃႇတႆး လၢတ်ႈတေႃႇၵၼ်ၵႂၢမ်းတႆး တႆးတေႃႇတႆး တႅမ်ႈလိၵ်ႈတေႃႇၵၼ် လိၵ်ႈတႆးၼႆႉ ဢေႃႈ မီးၸၼ်ႉတႄႉၶႃႈၼႆ ဢဝ်ၵုင်ႇဢဝ်မုၼ် တီႈၶူးမေႃသွၼ်လိၵ်ႈတႆးႁဝ်းလႄႈသင် ၶူးမေႃသွၼ် ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ၵူႈတီႈ ၵူႈမူႇၵူႈၸုမ်းၼႆႉ ၶဝ် ၶဝ်ပဵၼ်ဢၼ်ယုၵ်ႉတၢင်ႇၵုင်ႇမုၼ်သူၸဝ်ႈ ဢဝ်တၢင်ႇဝႆႉၶီႈမွမ်ၸွမ်ႁူဝ် ဢမ်ႇမေႃလိုမ်းသေပွၵ်ႈၼႆၶႃႈ ပီႈၼွင်ႉၶႃႈ။ ႁဝ်းၶႃႈတေလႆႈတႅမ်ႈလိၵ်ႈတေႃႇၸူႉႁဝ်းၵေႃႈလီ တေႃႇပီႈၼွင်ႉႁဝ်းၵေႃႈလီ ၼႂ်းၾဵတ်ႉပုၵ်ႉ ၼႂ်းဢွၼ်ႇလၢႆးၼႆႉ တႅမ်ႈလိၵ်ႈတႆးၶႃႈ ပီႈၼွင်ႉၶႃႈ။ ဢၼ်ၼႆႉမၼ်းၶိုၵ်ႉၶႅမ်ႉၼႆၶႃႈၼေႃႈ။ ပေႃးဝႃႈ လုၵ်ႈလုၵ်ႈလၢၼ်လၢၼ်ႁဝ်းၶဝ် ဢမ်ႇမေႃတႅမ်ႈၼႆၵေႃႈ လၢတ်ႈဢဝ်ၵေႃႈလႆႈၼႆၶႃႈ ပီႈၼွင်ႉၶႃႈ။ ဢူဝ်း လၢတ်ႈတေႃႇၵၼ်ၵႂၢမ်းတႆး ႁဝ်းၶႃႈ ၵမ်းလႂ်ဢွၵ်ႇမႃး ၵမ်းလႂ်ၵေႃႈ တႆး တႆးယူႇတိၵ်းတိၵ်းၼႆၵေႃႈ ဢၼ်ၸၢဝ်းၶိူဝ်းပီႈၼွင်ႉၶႃႈ ႁိမ်းႁွမ်းၵေႃႈ ပေႃးဝႃႈမေႃထွမ်ႇၵႂၢမ်းတႆးၼႆၵေႃႈ ၶႃႈၶဝ်ႁပ်ႉတွၼ်ႈယူႇၼႆၶႃႈ။ ႁၵ်ႉၵူႈၵေႃႉၶႃႈ ပီႈၼွင်ႉၸၢဝ်းၶိူဝ်းၸိူဝ်ႉၸၢတ်ႈဢၼ်ဝႃႈၼၼ်ႉ ပႃးၵၼ်မူတ်းယဝ်ႉၶႃႈၼႆၶႃႈ။ တႄႇဝၼ်းမိူဝ်ႈၼႆႉၵႂႃႇၵေႃႈ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁၵ်ႉၵၼ်ၼမ်ၼမ် ၸမ်ၸႂ်ၵၼ်ၼၼ်ႉၼႆ ၸဝ်ႈပၢႆးမွၼ်းႁဝ်းၶႃႈ ၵူႈၵေႃႉၵူႈၵူၼ်း ဢွၼ်ၵၼ်ဢွၵ်ႇမႃး ၵွင်ႉသၼ် ႁွင်ႉႁႃၸိူဝ်ႉၸၢတ်ႈၸိူဝ်ႉၶိူဝ်းၶႃႈ ႁႂ်ႈပေႃးလႆႈမႃးႁူမ်ႈႁႅင်းၵၼ်ၶႃႈလႄႈ ၼႆၶႃႈၼေႃႈ။ ပီႈၼၢင်းႁဝ်းၵေႃႉလဵဝ်ၵူၺ်းၵေႃႈ မႃးႁွင်ႉယူႇ ၵူႈဝၼ်းႁႃႉ ၵူႈဝူင်ႈႁႃႉၼႆၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းမေႃၸွပ်ႈ မေႃႁဵဝ်ႇ မေႃထဝ်ႈ မေႃတၢႆ ဢမ်ႇၼၼ်ၵေႃႈ ပီတေမႃးၼႆႉ သဵင်ဢွၼ်ႇၸဝ်ႈပၢႆးမွၼ်းၵေႃႉၼႆႉ သၼ်ႇယင်ယင် သၼ်ႇယင်ယင်ၼႆႁႃႉ တေမီးၵေႃႈ တေပဵၼ်လႆႈၼႆႁႃႉ မေႃၵႂၢမ်းပၢၼ်ၵဝ်ႇႁဝ်းၶႃႈ ဢွၵ်ႇမႃးၵေႃႈ ၼမ်တိၵ်းတိၵ်းၼႆၶႃႈ။ ႁွင်ႉမႃးႁွင်ႉၼႄ ပီႈၼွင်ႉႁဝ်းၶႃႈ မႃးၵွင်ႉဢဝ် ႁႂ်ႈမၼ်းမီးၼမ်ႉတွၼ်းၽွၼ်းလီၼႆၶႃႈ။ ပေႃးႁဝ်းၶႃႈ ယူႇလၢႆယူႇလွၵ်ႇ ယူႇပဝ်ႇယူႇႁၢမ်း ၸဵမ်ၵႂၢမ်းလၢတ်ႈတႆး ပၢႆးမွၼ်းတႆးၼႆႉ ႁဝ်းၶႃႈဢမ်ႇဢဝ်ၼႄပၼ်ၼေႃႇတႅၼ်းႁဝ်းၶႃႈ မိူဝ်းၼႃႈၼႆႉ ႁႂ်ႈပေႃးလႆႈမႃးပုတ်ႈ ၶိုၼ်းတႅၼ်းႁဝ်းၶႃႈၼၼ်ႉၼႆၵေႃႈ မၼ်းတေၼၢၼ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပၢၼ်ၵဝ်ႇႁဝ်းၶႃႈၼႆႉၼႆႉ ႁႂ်ႈမၼ်းပဵၼ်ပုၵ်ႈပဵၼ်တွႆး ၼင်ႇႁိုဝ်ၼေႃႇတႅၼ်းႁဝ်းၶႃႈ ပေႃးတေဢဝ်လႆႈၸႂ်ႉၵႂႃႇႁွင်ႉၵႂႃႇ ဢၼ်ၼႆႉၵေႃႈ တေဢဝ်မႃးၽၢၵ်ႇတွၼ်ႈပၼ် ယႂ်ႇယႂ်ႇ ဢမ်ႇထၢတ်ႇၼႆၶႃႈ ပီႈၼွင်ႉၶႃႈ။ ဢၼ်ႁဝ်းၶႃႈ လႆႈမႃးလၢတ်ႈတေႃႇၵူႈဝၼ်းဝၼ်းၼႆသင် ဢၼ်ႁဝ်းၶႃႈလႆႈမႃးႁွင်ႉၵႂၢမ်းလႄႈသင် ဢၼ်ပီႈၼွင်ႉႁဝ်းၶႃႈ ဢမ်ႇဝႃႈ ၸၢႆးႁဝ်းၶဝ် ၼၢင်းႁဝ်းၶဝ် လႆႈမႃးဢွၵ်ႇ လၢႆးၶၢဝ်ႇၸိူဝ်းၼၼ်ႉ သဵင်ႈငိုၼ်းၵူႈၵေႃႉၶႃႈ ပီႈၼွင်ႉၶႃႈ။ ၵေႃႉတူၺ်းၵေႃႈသဵင်ႈၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပီႈၼွင်ႉၶႃႈ လီဢဵတ်းလူတႄႉတႄႉၼႆၶႃႈ။ လႆႈဝႃႈဢဝ်ၵုင်ႇဢဝ်မုၼ်ယႂ်ႇၼမ်တႄႉတႄႉၶႃႈ။ ၵၢပ်ႈပၢၼ်ၶိုၼ်ႈယႂ်ႇမႂ်ႇသုင်ၼႆႉၼႆ ႁဝ်းၶႃႈလႆႈမႃးၵွင်ႉသၢၼ်ၵၼ် လႆႈမႃးႁွင်ႉႁႃၵၼ်ၼႆၶႃႈ ပီႈၼွင်ႉၶႃႈ။ ၵူၼ်းၵွင်ႉလႄႈၵွင်ႉ ယူႇမိူင်းလႄႈမိူင်းၼႆ လႆႈမႃးဢုပ်ႇဢၢၼ်ႇႁူႉၸၵ်းၵၼ် ၵူႈမိူဝ်ႈၵူႈဝၼ်းၼႆႉၼႆ ပဵၼ်ဢၼ်ၼမ်ႉတွၼ်းၽွၼ်းလီတႄႉတႄႉၼႆၶႃႈ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ ယွၼ်းလႆႈမႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈ။ မႂ်ႇသုင်ၶႃႈ။